မႂ်ႇသုင်ၶႃႈ ပီႈၼွင်ႉၶဝ်ၵူႈၵေႃႉ။ မိူဝ်ႈၼႆႉ ၶႃႈတေမႃးႁဵတ်းၼႄလွင်ႈၶွပ်ႇၾဵတ်ႉပုၵ်ႉၼႆႉၶႃႈၼေႃႈ။ ၼႂ်းပိုၼ်ႉၼႅတ်ႉ ၼႅတ်ႉၵေႃႈဢမ်ႇႁႅင်း ပီႈၼွင်ႉ။ ၶႃႈတေမႃးႁဵတ်းၼႆႉၶႃႈ ၶွပ်ႇၼႆႉၶႃႈၼေႃႈ။ ၼႅတ်ႉၵေႃႈဢမ်ႇႁႅင်းၶႃႈ ၸႂ်ယဵၼ်ယဵၼ်ၶႃႈၼႃႈ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ပၼ်ၶွင်ႉယူႇထုပ်ႉၶႃႈၼေႃႈ။ မႃးလႆႈဢၼ်ၵႃႈလီႈၼႆႉၶႃႈၼေႃႈ။ ၼႆႉၶႃႈၼႃႈ ပီႈၼွင်ႉၶဝ် တေႁၼ်ၶွပ်ႇၸိူင်ႉၼႆ ၼမ်ၼမ်ၶႃႈၼေႃႈ။ ၼႆႉၶႃႈ ၶွပ်ႇတႆးၼႆႉ ၼမ်ၼမ်။ မိူဝ်ႈၼႆႉ ၶႃႈတေမႃးၼႄၶႃႈၼေႃႈ။ ပီႈၼွင်ႉၶဝ် ယႃႇလိုမ်း မႃးပၼ်ႁႅင်းၶႃႈတီႈၼႆႈၶႃႈၼႃႈ။ ၼႆႉၶႃႈ ၶႃႈႁဵတ်းဢွၵ်ႇဝႆႉသၢမ်ဢၼ်။ ယဝ်ႉ တေလႆႈၶဝ်ႈၵႃႈၼႆႈၼႆႉၶႃႈၼေႃႈ။ မႃးၶဝ်ႈဢႅပ်ႉၼႆႉၶႃႈ။ ယဝ်ႉ မိူဝ်ႈၼႆႉ ၶႃႈတေမႃးႁဵတ်း တွၼ်ႈ တေဝႃႈ ၶႃႈတေမႃးႁဵတ်းလွင်ႈသၢဝ်တႆးၼႆႉၼႃႇ။ သၢဝ်တႆးဢွၼ်ႇ ၵႃႈလီႈၼႆႉ။ ယဝ်ႉၵေႃႈ မႃးလိူၵ်ႈၾွၼ်ႉၵၼ်ၼႆၶႃႈၼႃႈ။ ၾွၼ်ႉၼႆႉ ၶႃႈလူင်းဝႆႉ ဢၼ်လႂ်ႁၼ်လီ သၢဝ်တႆးဢွၼ်ႇၵႃႈလီႈ။ သႂ်ႇသီၵႃႈ 16 17 20 ပေႃး မႃး မႃးၵႃႈၼႆႉ ယဝ်ႉၵေႃႈ တေဝႃႈႁိုဝ်ထႅင်ႈ သၢဝ်တႆးဢွၼ်ႇၵႃႈလီႈ ထုင်ႉသၼ်လွႆမူၼ်း သၢဝ်တႆးဢွၼ်ႇၵႃႈလီႈ ထုင်ႉသၼ်လွႆမူၼ်း။ မၼ်းၵေႃႈသႂ်ႇသီပၼ်ႁႄႉ ၼႆႉတေမႃးသႂ်ႇသီယၢင်ႇလီ။ သီလိူင် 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 သီလိူင်ၼႆႉ ၶႅမ်ႉမႆႈၼေႃႈ။ သီလိူင် သီလိူင်ႁိုဝ်ၼႃႇ 15 ပေႃး။ ယဝ်ႉၵေႃႈ မႃးလဵၵ်ႈၶႅပ်းႁၢင်ႈ မႃးလဵၵ်ႈၶႅပ်းႁၢင်ႈၼႆႉၶႃႈၼေႃႈ၊ ၸိူၵ်ႈၸိူင်ႉႁိုဝ်ၼႃႇ။ ၶႃႈတေဢဝ်ၸွမ်ပိဝ်တႆးၼႆႉသႂ်ႇမၼ်း။ ၼႆႉၶႃႈ။ ယဝ်ႉၵေႃႈ ႁဝ်းမႃးလဵၵ်ႈပၼ်ၵၼ်ၼႆ ႁႂ်ႈပဵၼ် 3264 3264 ၼႆႉၸိုင်ၶႃႈ ၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းတေမႃးတဵၵ်းဝႆႉၵွၼ်ႇ ယႃႇႁႂ်ႈမၼ်းတူင်ႉၼိုင်လႆႈ ၼႆႉ တူင်ႉၼိုင်လႅဝ်ႉ။ သႃႇရၼ်ႇၵႃႇလိ ထုင်ႉသၼ်လွႆမူၼ်း။ တေဝႃႈထႅင်ႈ ပေႃးၶႃႈၼႃႇ ႁဝ်းႁဵတ်းၵၼ်ၼႆၶႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈၵွပ်ႇၼႆႉၶႃႈၼႃႇ မႃးတတ်းလင်ၼႆႉ ႁႂ်ႈမၼ်းၼႆႉ ယဝ်ႉၵေႃႈ ႁဝ်းမႃးသဵပ်ႉဝႆႉၶႃႈ 3264 သဵပ်ႉဝႆႉ ယဝ်ႉၵေႃႈ ႁဝ်းၶဝ်ႈမႃးၼႂ်းၼႆႉၶႃႈၼႃႇ ပီႈၼွင်ႉၶဝ် ယႃႇလိုမ်းၶႃႈၼႃႇ ၶဝ်ႈမႃးၼႂ်း ၵူးၵိူဝ်ႇ ၵူးၵိူဝ်ႇၶရူမ်း ယဝ်ႉၵေႃႈ မႃးၶဵၼ်ဝႃႈ ဢႅပ်ႉ ၼႆႉၶႃႈၼႃႇ။ ၼွင်ႉၶဝ်တေႁၼ်တူဝ်ၼႆႉၶႃႈၼႃႇ။ ၶႃႈလႆႈၶၢမ်ႇပေႃးမေႃဢင်းၵိတ်ႉၼႆႉ တႄႉၶႃႈလႆႈမႃးဢဝ် ယဝ်ႉၵေႃႈ ပီႈၼွင်ႉၶဝ် ယႃႇလိုမ်းၶႃႈၼႃႇ တူဝ်ၼႆႉၶႃႈၼႃႇ။ ယဝ်ႉၵေႃႈ မႃးတဵၵ်း ယဝ်ႉၵေႃႈ သွင်ဢၼ်ၼႆႉ ဢဝ်ဢၼ်လႂ်ၵေႃႈလႆႈၶႃႈ၊ သွင်ဢၼ်ၼႆႉၶႃႈၼႃႇ ဢဝ်ဢၼ်လႂ်ၵေႃႈလႆႈၶႃႈ။ တေၶႃႈတေဢဝ်ဢၼ်ၼႆႉၶႃႈၼႃႇ ၸတ်းၵၢၼ်ၵွပ်ႇၼႆႉၶႃႈ။ ယဝ်ႉၵေႃႈ ပေႃးၶဝ်ႈမႃးထိုင်ၵၼ်ၼႆ ႁဝ်းမႃးလိူၵ်ႈပၼ်ၵၼ်ၼႆၶႃႈ။ ၼႆႉ လွင်ႈၶႅမ်ႉၶႃႈ။ ယဝ်ႉၵေႃႈ ႁဝ်းမႃးတဵၵ်းသီၾႃႉၼႆႉၶႃႈၼႃႈ၊ သီၾႃႉၼႆႉ ထၢတ်ႇပၢႆ ယဝ်ႉၵေႃႈ ႁဝ်းမႃးသႂ်ႇၸိုဝ်ႈၶႃႈၼႃႈ။ ႁဝ်းမႃးသႂ်ႇၸိုဝ်ႈ ႁဝ်းမႃးသႂ်ႇၸိုဝ်ႈထႅင်ႈ ၼႆႉၶႃႈ။ ပေႃးမႃးသႂ်ႇၸိုဝ်ႈႁႂ်ႈၼႆယဝ်ႉ ႁဝ်းမႃးတဵၵ်းထၢတ်ႇပၢႆထႅင်ႈၶႃႈ။ ၼႆႉၶႃႈ လႆႈဢွၵ်ႇမႃးမိူၼ်ၼႆ။ ယဝ်ႉၵေႃႈ ႁဝ်းမႃးၽူၺ်ၽႄႈၶႃႈ။ ယဝ်ႉၵေႃႈ ၼႆႉၶႃႈၼႃႈ တူၵ်းလူင်း เมื่อคุณส่งกรอบแล้ว คุณจะไม่สามารถเปลี่ยนแปลงชื่อหรือเจ้าของกรอบได้ တေမွၵ်ႇၸိူင်ႉၼႆၶႃႈၼႃႈ။ ႁဝ်းၵေႃႈမႃးတူၵ်းလူင်း ပေႃးတူၵ်းလူင်းယဝ်ႉၵေႃႈ ၸႂ်ႈလႄႈၶႃႈ။ ၼႆႉၶႃႈၼႃႈ ၼႆႉၶႃႈ တေမွၵ်ႇဝၼ်းထီႉၼႃႈ 10 မူင်း ယဝ်ႉၵေႃႈ ၶဝ်ႈမႃးတူၺ်းၼႂ်းၾဵတ်ႉၶႃႈၼေႃႈ ၸွင်ႇမၼ်းတေမီး ၵွႆးၶႃႈ ပီႈၼွင်ႉ။ ၵွႆးၶႃႈ ပီႈၼွင်ႉ။ လဵဝ်ၵေႃႈၶၢႆ။ ဢဝ်ဝႆႉၸၢင်ႈၵီႇလူဝ်ႇၼႆႉ။ ပီႈၼွင်ႉဢိူၺ်း ပီႈၼွင်ႉ။ ပီႈၼွင်ႉၶႃႈ ယႃႇလိုမ်းမႃးပၼ်ႁႅင်းၶႃႈၵၼ်ၼႆၶႃႈၼႃႈ။ ယဝ်ႉၵေႃႈ မႃးၶဵၼ်ဝႃႈ ၼႆႉၶႃႈ ၼႆႉမီးသီႇဢၼ် ၼႆႉၶႃႈ ၼႆႉႁဵတ်းဢွၵ်ႇမႃးမိူဝ်ႈၵီႈၼႆႉ သၢဝ်တႅၼ်းၵႃႈတီႈထုင်ႉသၼ်လွႆမူၼ်း ၸၢင်ႈပွင်ၶၢင်ႈၵႃႈမႄးပၼ်လွင်ႈမၢဝ်ႇတႆးၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ယႃႇလိုမ်းမႃးတဵၵ်း သပ်ႉသၶရၢႆႉ ပၼ်ၶွင်ယူႇထုပ်ႉၶႃႈၵၼ်ၼႆၶႃႈၼႃႈ။ ၼႆႉၶႃႈၼႃႈ ၶွင်ယူႇထုပ်ႉၶႃႈ မႃးလႅၼ်ႈၵႃႈတီႈ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းသျႄး ၵူတ်းၵလိင်ႇ ၸႅင်ႈတိူၼ်ၼႆႉၶႃႈၼႃႈ။ ပေႃးၶႃႈႁဵတ်းၶလိပ်ႉလူင်းမႂ်ႇမႂ်ႇ ပီႈၼွင်ႉၶဝ်တေလႆႈႁၼ်ၼွၼ်းတၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။